မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 27 လိူၼ်ထူၼ်ႈ 10 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း လွင်ႈပၢင်ၵုမ်ဢႃႇသီႇယၼ်ႇ ၶဝ်ႁွင်ႉဝႃႈ ပၢင်ၵုမ် တီႈဢၼ်ဢႃႇသီႇယၼ်ႇ ၵူႈမိူင်းမိူင်းၼေႃႈ တင်းမူတ်းၼႂ်းဢႃႇသီႇယၼ်ႇႁဝ်းၶႃႈၼႆႉ တေမီးယူႇ 11 မိူင်း ၼႂ်းၶၢဝ်းယၢမ်းမိူဝ်ႈလဵဝ်။ ႁဵတ်းႁိုဝ်လႄႈ ၽိူမ်ႉမႃးပဵၼ် 11 မိူင်းလႃႇၼႆ ယွၼ်ႉပိူဝ်ႈဝႃႈ တီႇမေႃႇလႅတ်ႉသတႄႉၼၼ်ႉ တိုၵ်ႉတေၸႃႉၶဝ်ႈမႃးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပဵၼ်ၵႂႃႇ 11 မိူင်း။ ၵူၺ်းၵႃႈ ပၢင်ၵုမ်သုတ်းယွတ်ႈဢႃႇသီႇယၼ်ႇၼေႃႈ ပၢင်ၵုမ် ဢၼ်ၶိုၵ်ႉၶၵ်ႉ တွၼ်ႈတႃႇဢႃႇသီႇယၼ်ႇ ပွၵ်ႈၵမ်းၼႆႉၼႆႉ မၼ်းမီးပႃးမႁႃႇဢမ်းၼၢတ်ႈ ၶဝ်ႈမႃးၵဵဝ်ႇၶွင်ႈဝႆႉလၢႆမိူင်း။ မိူင်းၼၼ်ႉတႄႉၵေႃႈ ဢၼ်လမ်ႇလွင်ႈတီႈသုတ်းလႄႈ ဢၼ်ပဵၼ်ၶၢဝ်ႇလိုဝ်းလင်တီႈသုတ်းတႄႉၵေႃႈ တေပဵၼ်မိူင်းဢမေႇရိၵၢၼ်ႇ။ မိူင်းဢမေႇရိၵၢၼ်ႇၼႆႉ ပဵၼ်ၸွမ်ၸိုင်ႈ တူဝ်ႇၼႄႇထရမ်ႉ ၶိုၼ်ႈမႃးႁွတ်ႈထိုင်တီႈမိူင်းမႃႇလေးသျႃး။ မိူဝ်ႈဢွၼ်တၢင်းၼၼ်ႉၵေႃႈ ယွၼ်ႉပိူဝ်ႈဝႃႈ ၸွမ်ၽွင်းလူင် ဢၼ်ဝႃႈ ဢိပ်ႇပႃႇႁိမ် ၸွမ်ၽွင်းလူင်မိူင်းမႃႇလေးသျႃး ၽိၼ်ႇမွၵ်ႇမႃး ၵူၼ်းၼႂ်းမိူင်းမႃႇလေးသျႃးၶဝ် မၢင်သုၼ်ႇ ၸိူဝ်းဢၼ်ယူႇၽၢႆႇပႃႇလႅတ်ႉသတၢႆးၼၼ်ႉတႄႉၵေႃႈ ဢွၼ်ၵၼ်သၢၼ်ၶတ်း ၸွမ်ၽွင်းလူင် ဢၼ်ဝႃႈ ဢိပ်ႇပႃႇႁိမ် ႁၢဝ်ႈႁႅင်းဝႆႉ။ ယွၼ်ႉပိူဝ်ႈၵူၼ်းမိူင်းမႃႇလေးသျႃးၶဝ် သုၼ်ႇယႂ်ႇပဵၼ်ၵူၼ်းမုသလိမ်ႇ။ ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉသမ်ႉ ၸွႆႈထႅမ်တပ်ႉသိုၵ်း IDF ဢိတ်ႇသရေးၶဝ် တဵမ်တဵမ်ထူၼ်ႈထူၼ်ႈ။ ယွၼ်ႉပိူဝ်ႈမုသလိမ်ႇတင်းလၢႆၼၼ်ႉ ႁၼ်ဝႃႈ ၸွမ်ၸိုင်ႈ တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵႃႇၼႆႉ ပဵၼ်ၵူၼ်းဢၼ်ယူႇပိူင်လင် ဢိတ်ႇသရေးသေလႄႈ ၶႃႈလၢင်ႉၽဝ်ႇၽၼ်း ပႃႇလႅတ်ႉသတၢႆးၶဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ မုသလိမ်ႇတင်းလၢႆ ဢွၼ်ၵၼ်သၢၼ်ၶတ်း တေႃႇၸွမ်ၽွင်းလူင် ဢၼ်ဝႃႈ ဢိပ်ႇပႃႇႁိမ် ဝႃႈႁဵတ်းသင်လႄႈ ၵႂႃႇၽိတ်ႈမွၵ်ႇ ၵူၼ်းဢၼ်ႁဵတ်းႁၢႆႉမုသလိမ်ႇႁဝ်း ၵူၼ်းဢၼ်ပၼ်ႁႅင်း ၽၢႆႇၽူႈၶႃႈလၢင်ႉၽဝ်ႇၽၼ်း မိူၼ်ၸိူင်ႉၼင်ႇ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇၶဝ် ယဝ်ႉတေဢဝ်ၽိတ်ႈမွၵ်ႇမႃးမိူင်းမႃႇလေးသျႃးၼႆႉ ႁႂ်ႈၵိုတ်းယင်ႉလိုဝ်ႈပႅတ်ႈ လွင်ႈၽိတ်ႈမွၵ်ႇ ၸွမ်ၸိုင်ႈ တူဝ်ႇၼႄႇထရမ်ႉၼႆႉ။ ဢၼ်ၼႆႉပဵၼ်ၵူၼ်းမိူင်းမႃႇလေးသျႃးၶဝ် ဢွၵ်ႇမႃးသၢၼ်ၶတ်း ၵွၼ်ႇတီႈမၼ်းၸဝ်ႈတေမႃးၶိုၼ်ႈႁွတ်ႈပၢင်ၵုမ်ဢႃႇသီႇယၼ်ႇၼေႃႈ ပၢင်ၵုမ်ဢႃႇသီႇယၼ်ႇ ၼၼ်ႉၵေႃႈ ဢႃႇသီႇယၼ်ႇၶႃႈၼေႃႈ။ တီႈၼႆႈၼႆႉၵေႃႈ ဝၢႆးသေမႃးယဝ်ႉၼႆႉ ဢၼ်ပဵၼ်ၶၢဝ်ႇလိုဝ်းလင်တႄႉၵေႃႈ မၼ်းပဵၼ်လွင်ႈ ၵမ်ႇပူးတီးယႃးလႄႈထႆးၶႃႈၼေႃႈ။ ၵမ်ႇပူးတီးယႃးလႄႈထႆးၼႆႉၵေႃႈ လႆႈမီးၶေႃႈတူၵ်းလူင်းၵၼ် ယဝ်ႉၵေႃႈ မိူၼ်ၸိူင်ႉၼင်ႇ ဢၼ်ဝႃႈ ဢိပ်ႇပႃႇႁိမ် လႄႈ ၸွမ်ၸိုင်ႈ တူဝ်ႇၼႄႇထရမ်ႉၶဝ် ပဵၼ်သၢၵ်ႈသေႇလၵ်းထၢၼ်မၼ်းပၼ်ဝႃႈ မိူင်းၵမ်ႇပူးတီးယႃးလႄႈ မိူင်းထႆးၼႆႉ တေလႆႈၵိုတ်းတိုၵ်းတေႃႇၵၼ်ယဝ်ႉ။ တင်းသွင်ၽၢႆႇ တေလႆႈထွႆထွၼ်တပ်ႉသိုၵ်း ယဝ်ႉၵေႃႈ တေလႆႈထွႆထွၼ်ၶိူင်ႈၵွင်ႈလူင် ဢၼ်မႃးႁၢင်ႈႁႅၼ်းပႂ်ႉ ယဝ်ႉၵေႃႈ ႁႂ်ႈပေႃးၸၢင်ႈၵူႈမၢၵ်ႇ ဢၼ်ၽင်ဝႆႉၸွမ်းလႅၼ်လိၼ် တင်းသွင်ၽၢႆႇ။ ဢၼ်ၼၼ်ႉၵေႃႈ ပဵၼ်ၶေႃႈတူၵ်းလူင်းၵၼ်ၵႂႃႇ။ ဢၼ်ၼၼ်ႉၵေႃႈ လႆႈလူင်းလၢႆးမိုဝ်းၵၼ်ၵႂႃႇၶႃႈၼေႃႈ။ ၵမ်းၼႆႉ လူင်းလၢႆးမိုဝ်းယဝ်ႉၼႆ ၵမ်းၼႆႉ ပဵၼ်ၽၢႆႇတၢင်းၵူၼ်းမိူင်းထႆးၶဝ်ၶႃႈၼေႃႈ။ ၵူၼ်းမိူင်းထႆးၶဝ်ၵေႃႈ ဢမ်ႇပေႃးၸႂ်ၼိူဝ် ၸွမ်ၽွင်းလူင် ဢၼုထိၼ်း။ ၸွမ်ၽွင်းလူင် ဢၼုထိၼ်းၼႆႉၵေႃႈ မၼ်းၸဝ်ႈသမ်ႉ လႆႈၵႂႃႇလူင်းလၢႆးမိုဝ်းဝႆႉဝႃႈ တင်းၵမ်ႇပူးတီးယႃးလႄႈထႆးၼႆႉ တေၵိုတ်းတိုၵ်းၵၼ်ယဝ်ႉ ယဝ်ႉၵေႃႈ တေလႆႈပိုတ်ႇလၢၼ်ႇ ပိုတ်ႇၵဵတ်ႉ ပိုတ်ႇလၢၼ်ႇလႅၼ်လိၼ်တေႃႇၵၼ်ၼႆႉ တၢင်းၽၢႆႇမိူင်းထႆးၵေႃႈ ဢမ်ႇပေႃးၸႂ်ၶႃႈၼေႃႈ။ ၵူၼ်းမိူင်းၶႃႈၼေႃႈ ႁဝ်းဝႃႈၼေႃႈ ၵူၼ်းမိူင်းၼႂ်းမၢင်သုၼ်ႇ ဢမ်ႇပေႃးၸႂ် ယဝ်ႉၵေႃႈ မႃးသၢၼ်ၶတ်းႁၢဝ်ႈႁႅင်းဝႆႉ။ ၵမ်းၼႆႉ လိူဝ်သေဢမ်ႇပေႃးၸႂ်လွင်ႈၵမ်ႇပူးတီးယႃးၼႆႉ ႁဵတ်းသင်လႄႈဝႃႈၼႆ ႁဵတ်းသင်လႄႈဝႃႈ ဢမ်ႇပေႃးၸႂ်ၼိူဝ် ဢၼ်တီႈၸွမ်ၽွင်းလူင် ဢၼုထိၼ်းၼႆႉ ၵႂႃႇလူင်းလၢႆးမိုဝ်း ၸွမ်း ႁုၼ်ႇမႃႇၼႅတ်ႉ ဢၼ်ပဵၼ်ၽူႈၼမ်းမႃႇလေးသျႃးၶႃႈၼေႃႈ။ ဢေႃႈ ဢၼ်ပဵၼ်ၽူႈၼမ်းၵမ်ႇပူးတီးယႃးၼႃႇ ဝၢင်းၶႂၢင်ႉဢိတ်းၼိုင်ႈ ဢၼ်ပဵၼ်ၽူႈၼမ်းၵမ်ႇပူးတီးယႃး။ ၵမ်းၼႆႉ ၼႂ်းၶေႃႈတူၵ်းလူင်းၵၼ်ၼၼ်ႉတႄႉၵေႃႈ ႁႂ်ႈဝႃႈ တင်းသွင်ၽၢႆႇ မၼ်းမီးလွင်ႈထွႆထွၼ်တပ်ႉသိုၵ်း။ ၵမ်းၼႆႉ ထႆးၶဝ်သမ်ႉ တိုၵ်ႉတေၸႃႉယိုတ်းမႃးလႆႈ မိူၼ်ၸိူင်ႉၼင်ႇ လွႆမၢၵ်ႇၶိူဝ်ၼေႃႈ။ ယဝ်ႉၵေႃႈ တင်းမူတ်းတင်းသဵင်ႈ လႆႈယိုတ်းမႃးလႆႈ 11 တီႈၶႃႈၼေႃႈ။ ဢၼ်ၼၼ်ႉၵေႃႈ ၶႃႈၵေႃႈ ဢမ်ႇပေႃးတွင်းၸိုဝ်ႈမၼ်းလီ။ ၼႂ်းတင်းမူတ်းတင်းသဵင်ႈၼႆႉ မိူဝ်ႈၶဝ်တိုၵ်းၵၼ်ၼႆႉ ပဵၼ်ပၢင်တိုၵ်း 5 ဝၼ်း ၵူၺ်းၵႃႈ ယိုတ်းမႃးလႆႈ 11 တပ်ႉ။ ထႆးၶဝ်သမ်ႉ သုမ်းၵႂႃႇတပ်ႉၼိုင်ႈ ဢၼ်ႁွင်ႉဝႃႈ ပရႃသၢတ်ႇတႃၶႂၢႆးၼေႃႈ တီႈၼႆႈၼႆႉ ထႆးၶဝ်လႆႈသုမ်းၵႂႃႇ။ ၵမ်းၼၼ်ႉ ပဵၼ်ၽၢႆႇၵႃႈတၢင်းၵူၼ်းမိူင်းၶဝ်တႄႉၵေႃႈ သမ်ႉမိပ်ႇငႅၼ်း ၽၢႆႇလူင်ပွင်ၸိုင်ႈၶဝ်။ ၵမ်းၼႆႉ ၽၢႆႇသိုၵ်းၼႆႉ သမ်ႉလၢတ်ႈဝႃႈ ႁဝ်းဢမ်ႇၸၢင်ႈထွႆထွၼ်တပ်ႉသိုၵ်း၊ ဢၼ်ၽၢႆႇၵၢၼ်မိူင်းၶဝ်ဢုပ်ႇၵၼ်ၵေႃႈ မၼ်းပဵၼ်ၽၢႆႇၵၢၼ်မိူင်းၵူၺ်း၊ ၽၢႆႇတပ်ႉသိုၵ်းတႄႉ တိုၼ်းဢမ်ႇၸၢင်ႈထွႆၼႆ။ ၵူၺ်းၵႃႈ ၸွမ်ၽွင်းလူင် ဢၼုထိၼ်း မၼ်းၸဝ်ႈသမ်ႉ လႆႈၵႂႃႇလူင်းဝႆႉယဝ်ႉ ဝႃႈတေထွႆတပ်ႉသိုၵ်းတင်းသွင်ၽၢႆႇ။ ၵမ်းၼႆႉ ထွႆထွၼ်တပ်ႉသိုၵ်းတင်းသွင်ၽၢႆႇၼႆႉ ႁႂ်ႈထွႆၶိုၼ်းၵွင်ႈလူင်ဢွၵ်ႇတင်းသွင်ၽၢႆႇ။ တၢင်းၽၢႆႇၸွမ်ၽွင်းလူင်ဢၼုထိၼ်းလႆႈ ဝၢႆးသေမၼ်းၸဝ်ႈၵႂႃႇၶိုၼ်ႈပၢင်ၵုမ်တီႈမႃႇလေးသျႃးသေ ၶိုၼ်းပွၵ်ႈမႃးၼၼ်ႉၼႆႉ မၼ်းၸဝ်ႈလၢတ်ႈဝႃႈ ဢၼ်ႁဝ်းမီးၶေႃႈတူၵ်းလူင်းၵၼ်ဝႃႈ တေထွႆတပ်ႉသိုၵ်းတင်းသွင်ၽၢႆႇၼၼ်ႉ တေႃႇမိူဝ်ႈၵမ်ႇပူးၶျႃးၶဝ်ႁဵတ်းၸွမ်းၶေႃႈတူၵ်းလူင်း GPC သီႇၶေႃႈၵွၼ်ႇၼေႃႈ။ မိူဝ်ႈတၢင်းၼႆႉ တေပဵၼ်ပၢင်ၵုမ် GPC ၶႃႈၼေႃႈ။ GPC ဝႃႈ RPC ဝႃႈၼေႃႈ တီႈၶဝ်ဢုပ်ႇၵၼ်ပွၵ်ႈၵၼ်တၢင်းၶႃႈၼေႃႈ။ ဢၼ်ၼၼ်ႉတေပဵၼ်ၼႂ်းဝူင်ႈၵၢင် ၵမ်ႇပူးၶျႃးလႄႈထႆးဢုပ်ႇၵၼ် ၵေႃႈဝႃႈတေမီးမႃႇလေးသျႃးၶဝ်ႈမႃးၵဵဝ်ႇၶွင်ႈၸွမ်းယူႇၼႆၵူၺ်းၼၼ်ႉၶႃႈ။ ၸွမ်ၽွင်းလူင်ဢၼုထိၼ်းၼႆႉ မၼ်းၸဝ်ႈလၢတ်ႈဝႃႈ ဢၼ်ႁဝ်းလူင်းလၢႆးမိုဝ်းၵႂႃႇၼၼ်ႉတႄႉၵေႃႈ မၼ်းပဵၼ်ၶၵ်ႉတွၼ်ႈဢၼ်ၼိုင်ႈ တွၼ်ႈတႃႇတေလူတ်းယွၼ်ႇလွင်ႈၶဵင်ႈၶႅင်တေႃႇၵၼ်။ ၵူၺ်းၵႃႈ ၵမ်ႇပူးၶျႃးတေလႆႈႁဵတ်းၸွမ်းသီႇၶေႃႈၼႆႉၵွၼ်ႇ။ ၼႂ်းသီႇၶေႃႈၼၼ်ႉၼေႃႈ မိူၼ်ၸိူင်ႉဝႃႈ တီႈဝၢၼ်ႈၼွင်ၸၢၼ်းၼႆႉၼေႃႈ ၼႂ်းတီႈၸင်ႇဝတ်ႇသႃႇၵႅဝ်ႈၼေႃႈ ၸႄႈတွၼ်ႈသႃႇၵႅဝ်ႈၼႆႉ ႁႂ်ႈၵူၼ်းၵမ်ႇပူးၶျႃး ဢၼ်မႃးယူႇ 40 ပီပၢႆ ၵမ်ႇပူးၶျႃး ဢၼ်ပဵၼ်ၶမဵၼ်လႅင်ၶႃႈၼေႃႈ ႁႂ်ႈထွႆဢွၵ်ႇၵႂႃႇယူႇၼႂ်းပိုၼ်ႉတီႈမိူင်းၶမဵၼ်။ ၵမ်းၼႆႉ ထႆး ဢၼ်ပဵၼ်ထႆးၶဝ် ဢၼ်လႆႈၵႂႃႇယူႇၼႂ်းၽႅၼ်ႇလိၼ်ၶမဵၼ်ၼၼ်ႉၵေႃႈ ႁႂ်ႈထွႆမႃးယူႇၽၢႆႇထႆးၶိုၼ်း။ ဢၼ်ၼႆႉၵေႃႈ ႁႂ်ႈမၼ်းတူၵ်းလူင်းၵၼ်ယဝ်ႉၵွၼ်ႇ ၵွၼ်ႇတေပိုတ်ႇလၢၼ်ႇၼၼ်ႉၶႃႈၼေႃႈ။ ၵမ်းၼႆႉ ၶိူင်ႈၵွင်ႈၵၢင်ႇ ဢၼ်ပဵၼ်ၶိူင်ႈၵွင်ႈလူင် ဢၼ်ႁၢင်ႈႁႅၼ်းမႃးတင်းသွင်ၽၢႆႇၼၼ်ႉ ႁႂ်ႈဢဝ်ယၢၼ်ဢွၵ်ႇၵၼ်ၵွၼ်ႇ တင်းသွင်ၽၢႆႇၼေႃႈ။ ၵမ်ႇပူးၶျႃးၵေႃႈ ႁႂ်ႈတေႃႉထွႆဢွၵ်ႇ ႁႂ်ႈတေႃႉထွႆဢွၵ်ႇၵႂႃႇၶိုၼ်း၊ ၽၢႆႇထႆးၵေႃႈ ႁႂ်ႈတေႃႉထွႆဢွၵ်ႇမႃးၶိုၼ်း။ ၵမ်းၼႆႉ မၢၵ်ႇတႅၵ်ႇ ဢၼ်ဝၢင်းၽင်ဝႆႉၼႂ်းလိၼ်ၸိူဝ်းၼၼ်ႉ ႁႂ်ႈႁူမ်ႈၵၼ်တင်းသွင်ၽၢႆႇသေ ၵဵပ်းၵူႈ။ လိူဝ်ၼၼ်ႉ ၶေႃႈထီႉသီႇၵေႃႈ တေပဵၼ်တင်းသွင်ၽၢႆႇ ႁူမ်ႈမိုဝ်းၵၼ်ၽဵဝ်ႈ ၵႅင်ႉသၵႅမ်ႇမႃႇ ၼၼ်ႉၵေႃႈ ၵႅင်ႉၶေႃးသဵၼ်ႇတိူဝ်ႇ ႁႂ်ႈၸွႆႈၵၼ် ႁူမ်ႈမိုဝ်းၵၼ်တင်းသွင်ၽၢႆႇ တင်းသွင်ၸိုင်ႈမိူင်းၼႆသေလႄႈ ၽဵဝ်ႈ ၼႃႇ။ ဢၼ်ၼႆႉပဵၼ်ၶေႃႈတူၵ်းလူင်းသီႇၶေႃႈ။ ပေႃးဝႃႈၵမ်ႇပူးၶျႃးၶဝ်ႁဵတ်းၸွမ်းလႆႈတင်းသီႇၶေႃႈၼႆ ၸွမ်ၽွင်းလူင်ဢၼုထိၼ်း မၼ်းၸဝ်ႈလၢတ်ႈဝႃႈ တေထွႆ တေပိုတ်ႇလၢၼ်ႇၶႃႈၼေႃႈ။ သင်ဝႃႈ ထၢင်ႇဝႃႈ ၵမ်ႇပူးၶျႃးၼႆႉ ႁဵတ်းၸွမ်းသီႇၶေႃႈၼႆ သိုၵ်းထႆးထုၵ်ႇလီထွႆၵေႃႈ တေထွႆယူႇ လၢႆပိုၼ်ႉတီႈၶႃႈၼေႃႈ။ ၵူၺ်းၵႃႈ ၵမ်ႇပူးၶျႃး တေလႆႈႁဵတ်းၸွမ်းသီႇၶေႃႈၵွၼ်ႇ။ ၵေႃႈၼႆ ပေႃးဝႃႈ ၵမ်ႇပူးၶျႃးၼႆႉ ႁဵတ်းႁိုဝ်လႃႇ မၼ်းယွမ်း မိူၼ်ၸိူင်ႉဝႃႈ ပၢင်ၵုမ်တီႈမိူင်းမႃႇလေးသျႃးၼႆႉ သုၼ်ႇယႂ်ႇၼႆႉ မၼ်းယွမ်းႁပ်ႉၸွမ်းၶႃႈ။ ယွၼ်ႉပိူဝ်ႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၶဝ်ႈမႃးယူႇၸွမ်း ယဝ်ႉၵေႃႈ ဢၼ်ဝႃႈ ဢီႇပႃႇႁိမ်ၵေႃႈ ၶဝ်ႈမႃးယူႇၸွမ်း။ သွင်မိူင်းၼႆႉ ပဵၼ်သၢၵ်ႈသေႇလၵ်းထၢၼ်မၼ်းဝႆႉၼေႃႈ။ ပေႃးဝႃႈ မီးၶဝ်သီႇၵေႃႉမႃးၼင်ႈ တေမီး ဢၼ်ဝႃႈ ဢီႇပႃႇႁိမ် ၽူႈၼမ်းမႃႇလေးသျႃး၊ ယဝ်ႉၵေႃႈ မီးၸွမ်ၸိုင်ႈ တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇ၊ ယဝ်ႉၵေႃႈ တေမီး ၶုၼ်ဢၼုထိၼ်း ၶျၢၼ်းဝိ ၶုၼ်ဢၼုထိၼ်း ၸွမ်ၽွင်းလူင်ဢၼုထိၼ်းၶႃႈၼေႃႈ။ ယဝ်ႉၵေႃႈ တေပဵၼ်ၸွမ်ၽွင်းလူင် ႁုၼ်ႇမႃႇၼႅတ်ႉၼႆႉ ၶဝ်သီႇၵေႃႉၼႆႉ တေမႃးဢုပ်ႇၵၼ် ယဝ်ႉၵေႃႈ တူၵ်းလူင်းၵၼ်။ သွင်ၵေႃႉ သွင်မိူင်းၼၼ်ႉၵေႃႈ ပဵၼ်သၢၵ်ႈသေႇမၼ်းၼေႃႈ။ တေႃႇသွင်မိူင်းၼၼ်ႉၵေႃႈ လူင်းလၢႆးမိုဝ်းၸွမ်းၵၼ်ၵႂႃႇ။ ဢၼ်ၼႆႉၵေႃႈ ပဵၼ်ၶေႃႈတူၵ်းလူင်း လႆႈၸႂ်ၵၼ် တီႈမိူင်းမႃႇလေးသျႃး ၼႂ်းပၢင်ၵုမ်ဢႃႇသီႇယၼ်ႇၶႃႈၼေႃႈ။ ၵေႃႈ ပၢင်ၵုမ်ဢၼ်ဢုပ်ႇၵၼ် လွင်ႈၽွၼ်းလီၽွၼ်းပၢင်ႈ မိူင်းၽႂ်မိူင်းမၼ်းၼၼ်ႉတႄႉ တၢင်းမႃႇလေးသျႃးၶဝ်ၵေႃႈ လႆႈလူင်းလၢႆးမိုဝ်း MOU ၸွမ်းဢမေႇရိၵၢၼ်ႇၶဝ်ဝႃႈ တေပၼ်ဢမေႇရိၵၢၼ်ႇၼႆႉ ၶဝ်ႈမႃးသွၵ်ႈႁႃရႄႇဢိူတ်ႉၼႃႇ၊ သွၵ်ႈႁႃရႄႇဢိူတ်ႉ တေမႃးႁူမ်ႈမိုဝ်းတင်းမႃႇလေးသျႃး။ ရႄႇဢိူတ်ႉၼႆႉ မၼ်းပဵၼ်ဢၼ်လမ်ႇလွင်ႈတီႈသုတ်း ဢၼ်ၶဝ်ႁိမ်ၵၼ်ယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ် ပဵၼ်ၶႄႇလႄႈ ဢမေႇရိၵၢၼ်ႇၶႃႈၼေႃႈ။ ရႄႇဢိူတ်ႉၼႆႉ မၢႆထိုင်ဝႃႈ ပဵၼ်ရႄႇထၢတ်ႈႁႃယၢပ်ႇ ဢဝ်ၵႂႃႇၸႂ်ႉတိုဝ်းၼႂ်းမိုဝ်းထိုဝ်ၼေႃႈ၊ ၵဵဝ်ႇၵပ်းလွင်ႈတူဝ်ၶျိပ်ႉၼႃႇ၊ ၵဵဝ်ႇၵပ်းလွင်ႈၶီႇပၼႃးဝုတ်ႉ၊ ၵဵဝ်ႇၵပ်းလွင်ႈၶိူဝ်းလမ်ၼမ်ႉၼေႃႈ၊ ၵူႈၸိူဝ်ႉၵူႈလွင်ႈၶႃႈ ဢၼ်ပဵၼ်ၸႂ်ႉၶိူင်ႈထႅၵ်ႉၼူဝ်ႇလူဝ်ႇၵျီႇတင်းလၢႆ ႁဵတ်းသၢင်ႈယူႇၼၼ်ႉ မၼ်းတေပဵၼ်ရႄႇဢိူတ်ႉၼႆႉ ၶဝ်ႈပႃး ဢမ်ႇဝႃႈတေပဵၼ်ၶီႇပၼႃးဝုတ်ႉၼႆႉ ႁဵတ်းၵၢင်တၢင်းၵၢင်ႁၢဝ်ၼႆႉ ၵူႈၸိူဝ်ႉၵူႈလွင်ႈၶႃႈၼေႃႈ၊ တေႃႇပေႃးထိုင်ၶိူင်ႈမိၼ်ဝႃႈ ၶိူဝ်းလမ်ၼမ်ႉဝႃႈ ၵူႈၸိူဝ်ႉၵူႈလွင်ႈ တေပႃးဝႆႉဢၼ်ၼၼ်ႉ။ မိူဝ်ႈတၢင်းၼႆႉ မၼ်းပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လႄႈ ပရထႃးၼႃးထိပေႃးတီး သီႇၸိၼ်ႈၽိင်ၼေႃႈ၊ ၸွမ်ၸိုင်ႈမိူင်းၶႄႇ လႄႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၶႃသွင်ၵေႃႉၼႆႉ ပဵၼ်ပၢင်တိုၵ်း ၵၢၼ်ၵႃႉၶၢႆၵၼ်။ ၵမ်းၼႆႉ ၸွမ်ၽွင်းလူင် တူဝ်ႇၼႄႇထရမ်ႉ သမ်ႉၶိုၼ်ႈၶွၼ်ႇမိူင်းၶႄႇ 100% ဢမ်ႇၼၼ်ၵေႃႈ 100 ပုၼ်ႈ။ သင်ဝႃႈ ၶူဝ်းၶွင်မိူင်းၶႄႇ ၵႃႉၶၢႆၶဝ်ႈၼႂ်းမိူင်းဢမေႇရိၵၢၼ်ႇၼႆႉ တေလႆႈသၢင်ႈၶွၼ်ႇယူႇ 100 ပုၼ်ႈ။ ပွင်ႇဝႃႈ လႆႈသၢင်ႈပဵၼ် 100 ပုၼ်ႈၼႆႉ မၼ်းမီးၼမ်ႉမျၢတ်ႈသင်ၼေႃႈ ၼႃႇၶႃႈၼေႃႈ။ တီႈမၼ်းၸင်ႇဝႃႈ မၼ်းပိၵ်ႉၵၼ်ႈၵၼ်။ ၵမ်းၼႆႉ ၽၢႆႇတၢင်းမိူင်းၶႄႇ ႁဝ်းဝႃႈ ပေႃးဝႃႈ ဢမေႇရိၵၢၼ်ႇၼႆႉ ၶိုၼ်ႈၶွၼ်ႇတေႃႇမိူင်းၶႄႇသေဢမ်ႇၵႃးၼႆႉ ဢမေႇရိၵၢၼ်ႇသမ်ႉ တေၶိုၼ်ႈၶွၼ်ႇမိူၼ် ၵဵဝ်ႇၵပ်းလွင်ႈထႅၵ်ႉၼူဝ်ႇလူဝ်ႇၵျီႇ ဢၼ်ႁဵတ်းဢွၵ်ႇမႃးၼႂ်းမိူင်းဢမေႇရိၵၢၼ်ႇသေ တေၶၢႆပၼ်ၶႄႇၼၼ်ႉ ဢမေႇရိၵၢၼ်ႇၶဝ်ၵေႃႈ တေဢမ်ႇၶၢႆပၼ်ၼေႃႈ။ ၵမ်းၼႆႉ ၶႄႇၵေႃႈလၢတ်ႈဝႃႈ ၼႂ်းလုမ်ႈၾႃႉၼႆႉ ဢၼ်မီးရႄႇဢိူတ်ႉၼမ်တီႈသုတ်း ၼႂ်းၵမ်မိုဝ်းၼၼ်ႉ ပဵၼ်မိူင်းၶႄႇ။ ယွၼ်ႉပိူဝ်ႈမိူင်းၶႄႇၼႆႉ ႁႃလႆႈလၢႆပိုၼ်ႉတီႈၶႃႈၼေႃႈ။ ဢမ်ႇဝႃႈတေပဵၼ်ၼႂ်းမိူင်းလၢဝ်း ဢမ်ႇဝႃႈတေပဵၼ်ၼႂ်းမိူင်းၵမ်ႇပူးၶျႃး ဢမ်ႇဝႃႈတေပဵၼ်မိူင်းႁူမ်ႈတုမ်တူဝ်ၶႃႈ ၶႄႇၼႆႉ လႆႈၵၢၼ်ၼမ်ၼႃႇ။ ယဝ်ႉၵေႃႈ ပဵၼ်မိူင်းတီႈဢၼ်သူင်ႇဢွၵ်ႇ ပဵၼ်ထီႉၼိုင်ႈၶွင်လုမ်ႈၾႃႉၼေႃႈ၊ ပဵၼ်ထီႉၼိုင်ႈၶွင်လူၵ်ႈၶဝ် ၶွင်လူၵ်ႈ ၶွင်လုမ်ႈၾႃႉၼႆႉ။ မိူင်းၶႄႇၼႆႉ ဢၼ်သူင်ႇဢွၵ်ႇရႄႇဢိူတ်ႉၼမ်လိူဝ်ပိူၼ်ႈ ယဝ်ႉၵေႃႈ မီးရႄႇဢိူတ်ႉ ၼႂ်းၵမ်မိုဝ်းၼမ်လိူဝ်သေပိူၼ်ႈ။ ၵမ်းၼႆႉ ၶႄႇၵေႃႈလၢတ်ႈဝႃႈ ပေႃးဢမေႇရိၵၢၼ်ႇပိၵ်ႉပႅတ်ႈ ထႅၵ်ႉၼူဝ်ႇလူဝ်ႇၵျီႇ ဢၼ်တီႈဢမေႇရိၵၢၼ်ႇမီးသေ တေၶၢႆပၼ်ၶႄႇၼၼ်ႉၵေႃႈ ႁဝ်းၵေႃႈတေပိၵ်ႉပႅတ်ႈရႄႇဢိူတ်ႉ ဢၼ်ဢမေႇရိၵၢၼ်ႇၶဝ်တေဢဝ်ၵႂႃႇႁဵတ်း ၵဵဝ်ႇၵပ်းလွင်ႈၶူင်းသၢင်ႈ တင်ႈတႄႇသၢၼ်တင်ႈတူၼ်ႈ ၵူႈၸိူဝ်ႉဝႃႈၼၼ်ႉ ၶႄႇၶဝ်တေၵေႃႈ ၵိုတ်းယင်ႉပႅတ်ႈၼႆ။ ပေႃးပဵၼ်ၸိူင်ႉၼၼ် ဢမေႇရိၵၢၼ်ႇၼႆႉၵေႃႈ ဢမ်ႇမီးသဵၼ်ႈတၢင်းလိူၵ်ႈၼႃႇ။ ယွၼ်ႉပိူဝ်ႈဝႃႈ မၼ်းလူဝ်ႇၸႂ်ႉတိုဝ်းႁႅင်းၼႃႇ။ ယွၼ်ႉပိူဝ်ႈဢမေႇရိၵၢၼ်ႇၶဝ်ၼႆႉ ပဵၼ်မိူင်းဢၼ်ၶၢႆဢွၵ်းဢေႃၼႃႇ။ ဢွၵ်းဢေႃၸိူင်ႉႁိုဝ်လႃႇၼႆ ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇတင်းလၢႆၼၼ်ႉၶႃႈၼေႃႈ သူၼ်ႇယႂ်ႇမၼ်းတေလုၵ်ႉတီႈဢမေႇရိၵၢၼ်ႇမႃး။ ၵူၺ်းၵႃႈ ၶႄႇၶဝ်သမ်ႉမီးသၢၼ်တင်ႈတူၼ်ႈမၼ်းၸိူင်ႉၼႆၵေႃႈ ႁဝ်းဝႃႈၼေႃႈ။ ၵမ်းၼႆႉ ပေႃးၼၼ်ၼႆ ဢမေႇရိၵၢၼ်ႇၵေႃႈဝႃႈ ပေႃးႁဝ်းတေပႂ်ႉၸႂ်ယႂ်ႇၶႄႇၵေႃႈ တေဢမ်ႇလႆႈဢႃႈ၊ တေပႂ်ႉႁပ်ႉသိုဝ်ႉၶႄႇၵေႃႈ တေၵေႃႈဢမ်ႇလႆႈဢႃႈ။ ပိင်ႇၺႃႇႁဝ်းၼႆႉ တေလႆႈၶၢႆပၼ်ၶႄႇ၊ ၶႄႇသမ်ႉဢဝ်ဢၼ်ၶႄႇမီးၼၼ်ႉ ၶႂ်ႈၶၢႆပၼ်ႁဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈႁဝ်းတေပိၵ်ႉဢိုတ်းယင်ႉပႅတ်ႈ ဢၼ်ပဵၼ်ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ ဢၼ်တီႈဢမေႇရိၵၢၼ်ႇၶဝ်ႁဵတ်းဢွၵ်ႇၼၼ်ႉ တေဢမ်ႇၶၢႆပၼ်ၶႄႇ။ ၶႄႇၵေႃႈလၢတ်ႈဝႃႈ တေဢမ်ႇၶၢႆပၼ်လႄႈဢိူတ်ႉ ႁႂ်ႈဢမေႇရိၵၢၼ်ႇၶဝ်ဢဝ်ၵႂႃႇႁဵတ်းသၢင်ႈ။ တႄႇဝႃႈ တင်းသွင်ၽၢႆႇၼႆႉ ၶဵင်ႈၶႅင်ၵၼ်ႁႅင်းၼႃႇ။ ၵမ်းၼႆႉ ဢမေႇရိၵၢၼ်ႇၵေႃႈလၢတ်ႈဝႃႈ ႁဝ်းတေႁႃၼႂ်းဢေးသျႃးတႃဝၼ်းဢွၵ်ႇသဵင်တႂ်ႈၼႆႉ ဢမ်ႇဝႃႈတေပဵၼ် ၼႂ်းမိူင်းဢႃႇသီႇယၢၼ်ႇႁဝ်းၶႃႈၼၼ်ႉၶႃႈၼေႃႈ၊ ဢႃႇသီႇယၢၼ်ႇႁဝ်းၶႃႈ တေမီးယူႇ 11 မိူင်း။ ဢၼ်မႃးလႆႈၼမ်ႉယၢတ်ႇၼမ်ႉတွၼ်း ၽွၼ်းလီဢမေႇရိၵၢၼ်ႇလႆႈၵႂႃႇ ပွၵ်ႈၵမ်းၼႆႉၵေႃႈ ၸွမ်ၸိုင်ႈ တူဝ်ႇၼႄႇထရမ်ႉၼၼ်ႉ မၼ်းၸဝ်ႈလႆႈလူင်းလၢႆးမိုဝ်းၵၼ်တင်း ဢၼ်ဝႃႇ ဢီႇပြႃးႁိမ်ၼေႃႈ ၽူႈၼမ်းမိူင်းမႃႇလေးသျႃး ဝႃႈတေၶဝ်ႈမႃးသွၵ်ႈႁႃလႄႈဢိူတ်ႉၼႃႇ လႄႈထၢတ်ႈႁႃယၢပ်ႇၼၼ်ႉ။ ယဝ်ႉၵေႃႈ မႃႇလေးသျႃးၵေႃႈယိၼ်းလီ။ ၵမ်းၼႆႉ ဢမေႇရိၵၢၼ်ႇၶဝ်ၵေႃႈ တေဢဝ်ပိင်ႇၺႃႇၶဝ်ၼၼ်ႉ မႃးပွၼ်ႈပၼ်မႃႇလေးသျႃးၼႃႇ။ တင်းသွင်ၽၢႆႇၵေႃႈ လႆႈၽွၼ်းလီၵႂႃႇ။ ၵမ်းၼႆႉ ဢၼ်လမ်ႇလွင်ႈလိူဝ်ၼၼ်ႉတႄႉၵေႃႈ ပဵၼ်လွင်ႈမိူင်းထႆးၼေႃႈ၊ ၸွမ်ၽွင်းလူင်ဢၼုထိၼ်းလႄႈ ၸွမ်ၸိုင်ႈလူင်မိူင်းဢမေႇရိၵၢၼ်ႇၼေႃႈ၊ ၸွမ်ၸိုင်ႈလူင် တူဝ်ႇၼႄႇထရမ်ႉ ၵေႃႈလႆႈမီးၶေႃႈတူၵ်းလူင်း MoU ၵၼ်ၼင်ႇၵဝ်ႇၼေႃႈ၊ ၶေႃႈတူၵ်းလူင်းလႆႈၸႂ်ၵၼ် ဢၼ်ဝႃႈ မိူင်းဢမေႇရိၵၢၼ်ႇ တေမႃးႁႃလႄႈဢိူတ်ႉၼႂ်းမိူင်းထႆးလႆႈ၊ တေၸွႆႈမိူင်းထႆးၼႆႉ သွၵ်ႈႁႃလႄႈဢိူတ်ႉ။ မိူင်းထႆးၼႆႉၵေႃႈ မီးလႄႈဢိူတ်ႉတင်းၼမ်ၶႃႈၼႃႇ။ ၵူၺ်းၵႃႈ မၼ်းတၼ်းမိူင်းႁူမ်ႈတုမ်တူဝ်ၶႃႈ တင်းၼမ်မၼ်းၶႃႈ။ ၵမ်းၼႆႉ ပေႃးဢမေႇရိၵၢၼ်ႇၼႆႉ မၼ်းၶႂ်ႈလႆႈၶူဝ်းၶွင်တႂ်ႈလိၼ်ၶွင်မိူင်းထႆးၼေႃႈ။ ၼိုင်ႈၼႆႉ ၼမ်ႉမၼ်း ဢမေႇရိၵၢၼ်ႇၵေႃႈၶႂ်ႈလႆႈယူႇ။ သွင်မႃးၼႆႉ ဢၼ်လမ်ႇလွင်ႈတီႈသုတ်းၼႆႉ ပဵၼ်လႄႈဢိူတ်ႉၼေႃႈ။ လွင်ႈလႄႈဢိူတ်ႉၼႆႉ မၼ်းၵဵဝ်ႇၶွင်ႈၼႂ်းလွင်ႈထႅၵ်ႉၼူဝ်ႇလူဝ်ႇၵျီႇ ၵၢၼ်တေႃႇသူႈၵၼ်တင်းလၢႆၼႆႉ မၼ်းတေလႆႈၸႂ်ႉလႄႈဢိူတ်ႉတူဝ်ၼႆႉ ၶဝ်ႈမႃးပဵၼ်သၢၼ်တင်ႈတူၼ်ႈမၼ်း ပဵၼ်လူဝ်းႁႃႇ ပဵၼ်လဵၵ်းမၼ်းၼၼ်ႉၶႃႈၼေႃႈ။ တီႈၼႆႈၼႆႉ ဢမေႇရိၵၢၼ်ႇၶဝ်တင်း ၸွမ်ၽွင်းလူင်ဢၼုထိၼ်းလႄႈ ၸွမ်ၽွင်းလူင် တူဝ်ႇၼႄႇထရမ်ႉၵေႃႈ တူၵ်းလူင်းလႆႈၸႂ်ၵၼ်ၵႂႃႇဝႃႈ မိူင်းထႆးၵေႃႈယွမ်းႁပ်ႉ တီႈဢမေႇရိၵၢၼ်ႇၶဝ်တေၶဝ်ႈမႃးသွၵ်ႈႁႃလႄႈဢိူတ်ႉၼႃႇ။ ၵမ်းၼႆႉ ပေႃးဢမေႇရိၵၢၼ်ႇၶဝ် တေႃႇႁႂ်ႈထႆးၼႆႉၵႂႃႇသွၵ်ႈႁႃႁၼ်ၵေႃႈယဝ်ႉ တေလႆႈၸႅင်ႈလၢတ်ႈပၼ်တီႈဢမေႇရိၵၢၼ်ႇ ႁႂ်ႈဢမေႇရိၵၢၼ်ႇၼႆႉ မႃးၸႅတ်ႈသေတူၺ်း ယဝ်ႉၵေႃႈ ဢမေႇရိၵၢၼ်ႇၼႆႉ တေဢဝ်ပိင်ႇၺႃႇမၼ်းမႃးပၼ်တီႈထႆး ႁႂ်ႈထႆးၼႆႉမေႃၶုတ်း ယဝ်ႉၵေႃႈမေႃၸႂ်ႉမေႃႁဵတ်းၼႃႇ။ ဢမေႇရိၵၢၼ်ႇၼႆႉ တေၶဝ်ႈမႃးတီႈၼႆႈ။ ၵူၺ်းၵႃႈဝႃႈ ထႆးတေဢမ်ႇလႆႈၵႂႃႇၶၢႆပၼ်ၽႂ်ထႅင်ႈ လိူဝ်သေဢမေႇရိၵၢၼ်ႇ။ ဢၼ်ၼႆႉပဵၼ်ၶေႃႈတူၵ်းလူင်းၶွင်တင်း ၸွမ်ၽွင်းလူင်ဢၼုထိၼ်းလႄႈ ၸွမ်ၸိုင်ႈလူင် တူဝ်ႇၼႄႇထရမ်ႉၶႃႈၼေႃႈ။ ပေႃးဝႃႈတီႈပဵၼ်တီႈႁွင်ႉဝႃႈၸွမ်ၸိုင်ႈၼႆႉ ပေႃးမႃးတႅၵ်ႈၵၼ်ၵေႃႈ မၼ်းၶႂ်ႈတၢၼ်ႇၸဝ်ႈႁေႃၶမ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းတီႈမီးၸဝ်ႈႁေႃၶမ်းၼႆႉ တေႁွင်ႉဝႃႈၸွမ်ၽွင်းလူင်၊ မိူင်းတီႈဢမ်ႇမီးၸဝ်ႈႁေႃၶမ်းၼၼ်ႉ တေႁွင်ႉဝႃႈၸွမ်ၸိုင်ႈၼေႃႈ။ ႁွင်ႉဝႃႈ ပရထႃးၼႃးထိပေႃးတီးၶႃႈၼေႃႈ။ ပိူၼ်ႈမိူင်းထႆး တႄႉဝႃႈ မိူင်းၵမ်ႇပူးၶျႃး ၶဝ်ၸိူဝ်းၼႆႉ ၶဝ်မီးႁေႃၶမ်း ၶဝ်ၵေႃႈတေမီး ၶဝ်တေႁွင်ႉဝႃႈ ၼႃးယူၵ်ႉၼေႃႈ။ ၼႃးယူၵ်ႉၵေႃႈ ပဵၼ်ၸွမ်ၽွင်းလူင်ၶႃႈၼေႃႈ။ ၵမ်းၼႆႉ ပေႃးၼၼ်ၼႆ တူၵ်းလူင်းၵၼ်ၵႂႃႇ။ ၵမ်းၼႆႉ ၽၢႆႇတၢင်းမိူင်းထႆးၶဝ်ၼႆႉ ၶဝ်ၵူၼ်းမိူင်းထႆးမၢင်သုၼ်ႇၶႃႈၼေႃႈ ဢွၼ်ၵၼ်ၵူဝ်ႁူတ်းတူတ်းလၼ်ႇၶႃႈ ၶီႈၵူဝ်ၶႃႈ ၵမ်းၼႆႉၼႃႇ။ ၵူဝ်ဝႃႈ ဢေႃႈ ႁဵတ်းသင်လႄႈ ထႆးၼႆႉၵေႃႈ လူင်းလၢႆးမိုဝ်းၸွမ်းဢမေႇရိၵၢၼ်ႇ ဝႃႈတေၶၢႆလႄႈဢိူတ်ႉပၼ်ဢမေႇရိၵၢၼ်ႇ တင်းတင်းတီႈဢမေႇရိၵၢၼ်ႇလႄႈၶႄႇၼႆႉ ပဵၼ်ပၢင်တိုၵ်းၵၢၼ်ၵႃႉၵၼ်ယူႇယဝ်ႉ။ ၵမ်းၼႆႉ မိူၼ်တင်းဝႃႈ ၸၼ်ဢဝ်ၾႆးတၢင်းၼွၵ်ႈ ၶဝ်ႈမႃးတၢင်းၼႂ်းယဝ်ႉၼႆ။ ဢၼ်ပဵၼ်ၵူၼ်းမိူင်းထႆးၶဝ်ၶႃႈၼေႃႈ မၢင်သုၼ်ႇၵေႃႈ ၶဝ်ဢမ်ႇၸႂ်ႈၵူႈၵေႃႉၼႃႇၶႃႈ။ ဢမ်ႇႁၼ်လီၸွမ်း ဢၼ်တီႈၸွမ်ၽွင်းလူင်ၶဝ်ၵႂႃႇ လူင်းလၢႆးမိုဝ်း MoU ဝႆႉၼေႃႈ ၶေႃႈတူၵ်းလူင်းဝႃႈ တေဢဝ်ဢမေႇရိၵၢၼ်ႇၶဝ် ၶဝ်ႈမႃးၸႅတ်ႈသေသွၵ်ႈႁႃ လွင်ႈလႄႈဢိူတ်ႉလႄႈထၢတ်ႈၼၼ်ႉၶႃႈၼေႃႈ။ ပေႃးႁဵတ်းၸိူင်ႉၼၼ်ၼႆ ပေႃးၶႄႇၸႂ်လမ်မႃးၼႆ မိူင်းႁဝ်းၼႆႉ တေပဵၼ်ၽေး မိူၼ်တင်းဝႃႈ ႁဝ်းၵႂႃႇၸုၵ်းယူႇၽၢႆႇဢမေႇရိၵၢၼ်ႇၼႆႉ တင်းတင်းတီႈၶႄႇၼႆႉ ပိၵ်ႉလွင်ႈလႄႈဢိူတ်ႉ တေဢမ်ႇၶၢႆပၼ်ဢမေႇရိၵၢၼ်ႇ။ ၵမ်းၼႆႉ ႁဝ်းသမ်ႉဝႃႈ တေပၼ်ဢမေႇရိၵၢၼ်ႇမႃးၶုတ်းၼႂ်းမိူင်းႁဝ်းသေ ၶၢႆပၼ်ဢမေႇရိၵၢၼ်ႇၼႆ မိူၼ်တင်းဝႃႈ ႁဝ်းသၢၼ်ၶတ်းတေႃႇၶႄႇလႄႈ ႁဝ်းလႄႈၶႄႇၼႆႉ ၸၢင်ႈမီးပၼ်ႁႃၵၼ်ၼႆ။ ဢၼ်ပဵၼ်ၽၢႆႇၵၢၼ်မိူင်း မိူင်းထႆးၶဝ် မၢင်သုၼ်ႇၵေႃႈ ႁဝ်းဝႃႈၼေႃႈ ဢွၼ်ၵၼ်ႁူဝ်ႁူတ်းတူတ်းလၼ်ႇ ၶီႈၵူဝ်ၼၼ်ႉၼႃႇ ဝႃႈသိုဝ်ႈသိုဝ်ႈ မၼ်းၵေႃႈ ၵူဝ်ဝႃႈၶႄႇၼႆႉ ႁဵတ်းႁၢႆႉၶဝ် ၵူဝ်ဝႃႈၶႄႇၼႆႉ လၢၵ်ႈၶဝ်ၼႆ ၶဝ်ၼႂ်းပၢင်တိုၵ်းၵႂႃႇ။ ၶဝ်ၵေႃႈမႆႈၸႂ်လွင်ႈၼႆႉၶႃႈ။ ဢၼ်ၼၼ်ႉပဵၼ်ဢၼ်လွင်ႈမႆႈၸႂ်တွၼ်ႈတႃႇ ၽၢႆႇၵၢၼ်မိူင်းလၢႆၽၢႆႇၼေႃႈ။ ယဝ်ႉၵေႃႈ ၽၢႆႇၶဝ်ဝႃႈ ဢၼုရၵ်ႉၼိယုမ်ႇၶႃႈၼေႃႈ၊ ၽၢႆႇဢၼ်ႁၵ်ႉတူဝ်ၵူဝ်တၢႆ ဝႃႈသိုဝ်ႈသိုဝ်ႈမၼ်းၵေႃႈၼႃႇ။ ၵူဝ်မီးပၼ်ႁႃတေႃႇၶႄႇ ၸိူင်ႉၼၼ်ၸိူင်ႉၼႆၼႆႉ။ မၢင်ၵေႃႉၵေႃႈလၢတ်ႈဝႃႈ ႁဵတ်းသင်လႄႈမၢၼ်ႈ ယွမ်းပၼ်ၶႄႇတင်းၼမ် ႁဵတ်းသင်လႄႈဢမေႇရိၵၢၼ်ႇၼႃႇ မႃးယိုဝ်းမၢၼ်ႈၼႃႇ။ မၢင်ၵေႃႉၵေႃႈ လွင်ႈၼႆႉမႃးတႅၵ်ႈၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၸွင်ႇမၼ်းတေၶဝ်ႈႁႃမၢၼ်ႈႁႃႉၼႆ ပေႃးဝႃႈပၢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉတႄႉ ၸၢင်ႈၶဝ်ႈႁႃသိုၵ်းမၢၼ်ႈ။ ၵူၺ်းၵႃႈ သိုၵ်းမၢၼ်ႈတေလႆႈလၢင်ႉတၢင်းၽိတ်းမၼ်းပႅတ်ႈဢွၼ်တၢင်းၵွၼ်ႇ။ ဢၼ်တိုၵ်ႉယိုတ်းဢမ်းၼၢတ်ႈယူႇၼႆႉ ႁႂ်ႈၶၢႆႉဢမ်းၼၢတ်ႈ ယဝ်ႉၵေႃႈ ႁႂ်ႈမီးလွင်ႈလိူၵ်ႈတင်ႈ။ ပေႃးမီးလွင်ႈလိူၵ်ႈတင်ႈမႃး လႆႈႁူႉဝႃႈ သိုၵ်းမၢၼ်ႈပေႉသေတႃႉၵေႃႈယဝ်ႉၼႃႇ ဢမေႇရိၵၢၼ်ႇၼႆႉ ၸၢင်ႈယိုၼ်ႈမိုဝ်းၶဝ်ႈမႃး။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈမိၼ်းဢွင်ႇလႅင်ႇၼႆႉ ယၢမ်ႈလၢတ်ႈဝႆႉယဝ်ႉဝႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၶိုၼ်ႈၶွၼ်ႇမိူင်းႁူမ်ႈတုမ်တူဝ်ၶႃႈၼႆႉ 40% ႁွင်ႉဝႃႈ 40 ပုၼ်ႈၶႃႈၼေႃႈ။ ၼႂ်းႁူဝ် သင်ဝႃႈ ၶူဝ်းၶွင်ႁဝ်းၶႃႈ ၼေႃႈ။ ဢၼ်ၼၼ်ႉတႄႉ ၶႃႈၵေႃႈသႂ်ႇၽွင်ႈ ဢဝ်သႂ်ႇမီးသႂ်ႇၵီးတူဝ်ႁဝ်းၼေႃႈ။ ၵမ်းၼႆႉ ပေႃးဝႃႈ ပူႇတိၼ်ႇလႄႈ လူႇၵႃႇသျႅၼ်ႇၵူဝ်ႇၼၼ်ႉ ဢုပ်ႇပၼ်ယဝ်ႉၼႆ ႁွင်ႉဢဝ် ၽီႇၵူဝ်ႇသျိၼ်ႇၼၼ်ႉၵႂႃႇၶႃႈ ၵမ်းၼႆႉၼႃႇ။ ႁွင်ႉၽီႇၵူဝ်ႇသျိၼ်ႇၼၼ်ႉၵႂႃႇ။ ၽီႇၵူဝ်ႇသျိၼ်ႇၼၼ်ႉၵေႃႈ ပူႇတိၼ်ႇဝႃႈႁိုဝ်လႃႇၼႆ ဢၼ်ပဵၼ်တၢင်းၽိတ်းၸဝ်ႈႁဝ်းၼႃႇ ဢၼ်ပဵၼ်တၢင်းၽိတ်း ၽီႇၵူဝ်ႇသျိၼ်ႇၼၼ်ႉၵေႃႈ တေဢမ်ႇဢဝ်ဢႃႈၼႃႇ။ ပေႃးဝႃႈ ပႄႇလႃႇရုတ်ႉဢဝ်ၵႂႃႇၵေႃႈ ဢဝ်ၵႂႃႇႁဵတ်း ၵႂႃႇယိုတ်းမိူင်းပႄႇလႃႇရုတ်ႉႁေ ပႄႇလႃႇရုတ်ႉၵေႃႈလၢတ်ႈဝႃႈ ဢၼ်တၢင်းၽိတ်းဢၼ်ၸဝ်ႈလႆႈမႃးယိုတ်းမိူင်းၼၼ်ႉ ႁဝ်းၶႃႈၵေႃႈ တေၶတ်းၸႂ်ဢုပ်ႇပၼ်တီႈ ပရထႃးၼႃးထိပေႃးတီး ပူႇတိၼ်ႇၼႆႉ ႁႂ်ႈမၼ်းယဝ်ႉယႃႇၵၼ်ၵႂႃႇ မႃးယူႇတင်းႁဝ်းၶႃႈၼၼ်ႉလႄႈၼႆ။ ဢၼ်ၼႆႉပဵၼ်လွၵ်းလၢႆးႁွင်ႉၶွင် လူႇၵႃႇသျႅၼ်ႇၵူဝ်ႇၶႃႈ။ လူႇၵႃႇသျႅၼ်ႇၵူဝ်ႇၼႆႉ ၸမ်ၸႂ်တင်းမိၼ်းဢွင်ႇလႅင်ႇၶႃႈ တႄႉတႄႉမၼ်းၼႃႇ။ မၼ်းပဵၼ်မိူင်းဢူၺ်းလီၶွင်ရတ်ႉသျႃး ယဝ်ႉၵေႃႈပဵၼ်မိူင်းဢူၺ်းလီၶွင်သိုၵ်းမၢၼ်ႈၼႃႇ။ လူႇၵႃႇသျႅၼ်ႇၵူဝ်ႇၼႆႉ မၼ်းပဵၼ်ပရထႃးၼႃးထိပေႃးတီးၶွင်ပႄႇလႃႇရုတ်ႉၼေႃႈ။